ပေႃးဝႃႈၶႂ်ႈၼင်ႈၵေႃႈၼင်ႈလႄႈၶႃႈၼေႃႈ ၶႃႈမႄႈၼေႃႈ။ လိုဝ်ၵမ်း ပီႈၸၢႆးၸၢမ်ႇၽုၼ်းၼေႃႈၵေႃႈ တေမႃးၽႂ်း ပီႈၸၢႆးယုမ်ႇလိူဝ်ၼေႃႈၵေႃႈ တေဢွၼ်ပီႈၼွင်ႉၶဝ်ၵႃႈ ပီႈၸၢႆးဢွင်ႇမိူင်းၵေႃႈ ၵမ်းတေဢွၼ်ၵႃႈပီႈၼွင်ႉ။ ၵမ်းၵႃႈတွင်းၵၼ်တင်းၶိုၼ်းပီႈၼွင်ႉ။ လိုဝ်ၵမ်းမႃးၼေႃႈ ဢဝ်ၽဵင်းထုင်ႉထုင်ႉဢိတ်းပီႈၼွင်ႉၶႃႈ။ မိူဝ်ႈၵႆႈႁွင်ႉၵႂႃႇ ပဵၼ်တၢင်းႁၵ်ႉတၢင်းပႅင်းၵေႃႈ ဢဝ်တၢင်းႁၵ်ႉတၢင်းပႅင်းႁေ ၵမ်းပေႃးလိုၵ်ႉလိုၵ်ႉမႃး သမ်ႉဝႆႉၵၢၼ်ဝၢၼ်ႈၵၢၼ်မိူင်းၽွင်ႈ ၸိူင်ႉၼႆၽွင်ႈၵေႃႈလီ ပီႈၼွင်ႉ။ ၵေႃႈပဵၼ်ၽဵင်းၵႂၢမ်းမၼ်း ယူႇဝႆႉၼႂ်းၶႅပ်းလဵဝ်ၵၼ် ဢၼ်ႁွင်ႉၵႂႃႇမိူဝ်ႈၵႆႈၼႆႉၶႃႈ။ 75 ပီ ၸၢႆးလၢဝ်သႂ် ၽူႈတႅမ်ႈၽဵင်းပဵၼ် ၼႄႈၸႂ် ၽူႈတႅမ်ႈၽဵင်းၼႆႉ မၼ်းမီးမႃးလၢႆၵေႃႉၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေဢမ်ႇလၢတ်ႈဢဝ်ၵူၼ်းတႅမ်ႈမၼ်းၶႃႈၼေႃႈ။ ႁူႉဝႃႈပဵၼ်ၽႂ်တႅမ်ႈတႄႉတႄႉ ၽဵင်းႁူဝ်ၼႆႉ ၽဵင်းၵႂၢမ်းမၼ်းမီးၸိုဝ်ႈဝႃႈ ဢႃးမိင်ႇၼႆႉ ႁဝ်းၶႃႈ ႁွင်ႉၵႂႃႇၸွမ်းၵၼ်ၼေႃႈ ပီႈၼွင်ႉၼေႃႈ။ ယွၼ်းသဵင်ဢႃးမိင်ႇၶႃႈ ဢႃးမိင်ႇ ဢႃးမိင်ႇ ဢူဝ်းႁူဝ်း ၵႂၢမ်းၶႄႇဢွၼ်ႇသွင်ၶေႃႈၼႆႉ မွၵ်ႇလၢတ်ႈပၼ်ၸၢႆးၼွင်ႉမုၼ်းဢိတ်းၼိုင်ႈ မၼ်းပွင်ႇဝႃႈႁိုဝ်။ ၶွပ်ႈၸႂ်ၼၼ်ႉၼႃႇ တူင်ႇမွၵ်ႇၶႃႈ ၶွပ်ႈၸႂ်ၼႃႇၶႃႈ ၶႃႈတေယွၼ်းၵူၼ်းတူင်ႇမွၵ်ႇၶႃႈ ၵၢင်ၶႃႈၼေႃႈ ပီႈၼွင်ႉၼေႃႈ။ ဢလႃး ၵိၼ်ၽဝ်ႇမေႃႈၶေႃးၵႂၢမ်းၸႂ် ဝႃႈပွင်ႇသၼ်ႇ ႁႂ်ႈၽိုၵ်းႁွင်ႉပွင်ၶႄႇၼႆ ဢႃးမိင်ႇ ပီႈၸၢႆးၵူၺ်း တွင်းၶေႃႈပဵၼ်ၵူၺ်း ဢႃးမိင်ႇ ၼိပ်ႉၽႃႇမဝီႇ ၽိုၵ်းလႃႈ ၶိုၼ်းတွပ်ႇၵႂၢမ်းတႆးမႃးလူး ဝႃႈ သဵင်ၼႆႉ ၽူႈဝၢင်းၸီႇ တူဝ်ပယၢၼ်ႇ ႁႂ်ႈပေႃးမိူဝ်းၵၼ်ၵႂႃႇ သွင်ပၼ်ၸၢင်ႈပၢႆႈႁပ်ႉတွၼ်ႈလူႇ ၸၢႆးၶူမ်းယႃႉသူႇ ဢမ်ႇလိုမ်းၼႆယဝ်ႉလႃႈ သဵင်ၼႆႉ ၽူႈဝၢင်းၸီႇ ယႃႇပေလိုမ်းမႃးလၢတ်ႈပၼ်သေၵမ်းၶႃႈၼႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ သင်ဝႃႈၼႂ်းပၢင်ပွႆးၶႃႈၼႆႉ ဢၢမ်းပဵၼ်ၵေႃႈ လႆႈႁူႉလႆႈငိၼ်းၵႂႃႇၼႆၵေႃႈ ပွင်ႇၸႂ်ပၼ်သေၵမ်းၶႃႈ။ ႁႂ်ႈၽိုၵ်းလၢတ်ႈၵႂၢမ်းၶႄႇၼႆ ဢႃးမိင်ႇ ပီႈၸၢႆးၵူၺ်း တွင်းၶေႃႈပဵၼ်ၵူၺ်း ဢႃးမိင်ႇ ၵိၼ်ၽဝ်ႇမေႃႈၶေႃးၵႂၢမ်းၸၢႆး ပီႈၸၢႆးၽိုၵ်းႁွင်ႉၵႂၢမ်းၼႆႉ ဝႃႈဢၢႆႈၼႆႉ ဝႃႈပွင်ႇသၼ်ႇ ၸိုင်ႁႂ်ႈၽိုၵ်းႁွင်ႉၵႂၢမ်းၶႄႇၼႆ ဢႃးမိင်ႇ ပီႈၸၢႆးၵူၺ်း တွင်းၶေႃႈပဵၼ်ၵူၺ်း ဢႃးမိင်ႇ ၼိပ်ႉၽႃႇမဝီႇ ၽိုၵ်းလႃႈ ၶိုၼ်းတွပ်ႇၵႂၢမ်းတႆးမႃးလူး ဝႃႈ သဵင်ၼႆႉ ၽူႈဝၢင်းၸီႇ တူဝ်ပယၢၼ်ႇ ႁႂ်ႈပေႃးမိူဝ်းၵၼ်ၵႂႃႇ သွင်ပၼ်ၸႅင်ႈပၢႆႈႁပ်ႉဢွၼ်ႇ ၸၢႆးၽူင်းယႃႉသူႇ ဢမ်ႇလိုမ်းလႆႈယဝ်ႉလႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ဢႃးမိင်ႇ၊ ၶွပ်ႈၸႂ်ထိုင်ဢႃးမိင်ႇၼေႃႈၶႃႈ ၵူႈၵေႃႉၶႃႈ ပီႈၼွင်ႉၶႃႈ။ ၶွပ်ႈၸႂ်ၶႃႈ ပီႈၼွင်ႉၶႃႈ။ ပေႃးဢၼ်တွၼ်ႈၼိုင်ႈ တင်းမူၼ်ႈတင်းသိူဝ်း ဢၼ်မႃးတွင်ႈတၵ်ႉပီႈၼွင်ႉၶဝ်ၶႃႈ၊ ႁဝ်းၶႃႈတေမူၼ်ႈၵၼ်ၵႂႃႇ ယၢဝ်းယၢဝ်းယူႇၶႃႈ ၼႂ်းမုၵ်ႉၸုမ်းၶႃႈ။ လၢႆလၢႆၵေႃႉ တေသိုပ်ႇၽွမ်ႉၵၼ် ပီႈၼွင်ႉၶဝ် တင်းမူၼ်ႈတင်းသိူဝ်းၶႃႈၼေႃႈ။ ၵိၼ်မူၼ်ႈမူၼ်ႈ ၵိၼ်ယွၵ်ႇယွၵ်ႇ ၽဵင်းလႂ်ႁူဝ်လႂ် ၵျိူၵ်ႈၸႂ်ၵေႃႈ လုၵ်ႉၶိုၼ်ႈမႃးၵႃႈၸွမ်းၶႃႈ ပီႈၼွင်ႉ။ လိူဝ်သေၼၼ်ႉ မဝ်ႇၵႃးၵေႃႈ သင်ဝႃႈ ၶႂ်ႈတူဝ်ႁွႆႈပၼ်တူင်ႇမွၵ်ႇ ၶႂ်ႈၶျႃႉသူးဝၢၼ်ဝၢၼ်ၼႆၵေႃႈ သမ်ႉလႆႈႁႅင်းၵဝ်ႇၼၼ်ႉၼႃႇ ပီႈၼွင်ႉၼႃႇ။ ဢမ်ႇႁတ်းၶိုၼ်ႈမႃးၼိူဝ်ၶဵင်ႇၵေႃႈ ပဵၼ်ၼင်ႇၶႃႈၼင်ႈယူႇတၢင်းလၢင်ႈၼႆႉ မႃးပၼ်တီႈၶႃႈၵေႃႈလႆႈ။ ၵမ်းၼႆႉ ၶႃႈၵေႃႈတေဢမ်ႇလၢတ်ႈၼႄပီႈပီႈႁဝ်း ၶႃႈတေဢမ်ႇလၢတ်ႈၼၼ်ႉၼႃႇ ၶႃႈၵေႃႈတေဢဝ်သႂ်ႇဝႆႉၵူၺ်း ၶႃႈၵေႃႈတေမိူဝ်းႁိူၼ်းၵႂႃႇ။ ယိၼ်းၸူမ်းၶွပ်ႈၸႂ်ၶႃႈ။ သိုပ်ႇသေၼႆႉ ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈသိုပ်ႇမူၼ်ႈၵႂႃႇထႅင်ႈဢၼ်ၼႆႉၵေႃႈ ႁူပ်ႉထူပ်းၵၼ်တင်းၽူႈႁပ်ႉၵႂၢမ်းၶႃႈ ပီႈၸၢႆးသၢႆလႅတ်ႇ ဝဵင်းလၢင်းၶိူဝ်းၶႃႈ။ ပႄႉၸႂ်ယဝ်ႉၼႄႇ မူႁွမ် ဢၼ်ဝႃႈၼၼ်ႉၼႆႉ ၵမ်းတေၶိုၼ်ႈမႃးသိုပ်ႇလၢတ်ႈၼႄပီႈၼွင်ႉၶဝ်ယူႇၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈၼေႃႈ။ ၶႂ်ႈထွမ်ႇၽဵင်းၵႂၢမ်းႁဝ်းၶႃႈ ႁူဝ်လႂ်ၸိူင်ႉႁိုဝ် ဝႃႈတေပဵၼ်ပီႈၸၢႆးဢွင်ႇမိူင်း ပီႈၸၢႆးယုမ်ႉလိူၼ် ပီႈၸၢႆးၸၢမ်ႇထုၼ်း ႁိုဝ်ၼႆၵေႃႈ တွင်ႈတၵ်ႉၶိုၼ်ႈမႃး သူင်ႇသဵင်ၶိုၼ်ႈမႃးၼေႃႈ ပီႈၼွင်ႉၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။